ၸင်ႇမီး မဵတ်ႉတႃႇၵရုၼႃႇၼႆႉ သုၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ မၼ်းၸဝ်ႈ သွင်ႇၸႅင်ႈလႅင်းႁၼ်သေ ၸင်ႇၽၢၼ်ႇသၢင်းပဵၼ် ၼိမိတ်ႉတၽုင်းတၶူဝ်းလႄႈသေလႄႈ ၵႂႃႇယူႇၽၢႆႇၼႃႈမၼ်းသေယဝ်ႉၼႆၵေႃႈ ၼၼ်ႉမႃး မၼ်းၸင်ႇႁၼ်ၸဝ်ႈၵေႃးတမ ၽြႃးပဵၼ်ၸဝ်ႈႁဝ်း ၵႂႃႇႁွတ်ႈတီႈၼၼ်ႈ မၼ်းၸင်ႇ ဢေႃႈ ၽိူဝ်ႇၵဝ်ႁႅမ်မႄႈၵဝ်လူး ႁႅမ်ၸဝ်ႈၵေႃးတမရႁၢၼ်း ဝႃႈၼၼ် ၼႆ ၵိုတ်းလႄႈ ၵိုတ်းလႄႈ ၸဝ်ႈၵေႃးတမရႁၢၼ်း ၵိုတ်းလႄႈၼႆ ၽြႃးပဵၼ်ၸဝ်ႈပႆၵႂႃႇလွႆးလွႆးၼႆ မၼ်းၵေႃႈပႆၵေႃႈဢမ်ႇၵိုတ်း ဢမ်ႇၵိုတ်း။ ၽြႃးပဵၼ်ၸဝ်ႈၸင်ႇဝႃႈ ၵဝ်ၵိုတ်းယဝ်ႉလူး မီးမႂ်းၵေႃႈဢမ်ႇၵိုတ်း။ ဢီႈလႄႈ ပဵၼ်ၸဝ်ႈရႁၢၼ်း လီလီငၢမ်းငၢမ်းသေ ဢမ်ႇၼုင်ႈသၢင်ႇၵၢၼ်း ယင်းမႃးပွင်ပႅတ်ႉပွင်လႅၼ်ယူႇႁႃႉ။ ၵဝ်ၵိုတ်းယဝ်ႉၼႃႇ မႂ်းဢမ်ႇၵိုတ်း။ ၵၢၼ်လီဢမ်ႇငၢမ်း လွင်ႈတၢင်း ၵိုတ်းပႅတ်ႈၶၢဝ်းတၢင်းသေ သမ်ႇသရႃႇ ၵိုတ်းပႅတ်ႈသေယင်းတၢင်း ၸႃႇတိ ၸရႃႇ ပျႃႇထိ မရၼ ၵဝ်တိုဝ်းပႅတ်ႈ တႅပ်းၶၢတ်ႇပၢတ်ႇပႅတ်ႈသေယင်း ၸႂ်ၵိလေႇသႃႇ တၼ်ႇႁႃႇၸဝ်ႈ ၵဝ်တႅပ်းၶၢတ်ႇပၢတ်ႇပႅတ်ႈသေယင်း ၸႂ်ႁၢႆႉၸႂ်ၵျၢမ်း ပႃႇၼႃႇတိပၢတ်ႈ ဢတိၼ်ႇၼႃႇ ၵႃႇမေႇသု မုသႃႇဝႃႇတ ဢမ်ႇလီဢမ်ႇငၢမ်း ၵဝ်တတ်းပႅတ်ႈယဝ်ႉ။ မီးမႂ်းၵေႃႈ ပွင်ငၢၵ်ႈတၢင်း ၵႂႃႇမွင်ငရၢႆးတိၵ်းတိၵ်းၼႆ မႂ်းပဵၼ်ၵူၼ်းဢထမ်ႇမၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ မၼ်းၸင်ႇတူၵ်းၸႂ် ၵွပ်ႈဝႃႈမီးၸိူဝ်ႉၽၼ်းဝဵင်းၶမ်း မႃႇၼိပၢၼ်ႇဝႆႉ တူၵ်းၸႂ်သေလႄႈ ဢေႃႈ ၸႂ်တႄႉ ပွင်ႇၸႂ်တြႃး မၼ်းၸင်ႇဢဝ်လၢပ်ႇလႅဝ်းလူင် ဝိုတ်ႉပႅတ်ႈသေယဝ်ႉ ဢဝ်တင်းမၢၵ်ႇၼပ်ႉတူႇၼဝ်ႈမၼ်း ၼိဝ်ႉမိုဝ်းၵူၼ်းၼႆႉ ၼဝ်ႈတူႇမႃးလၢႆလၢႆလိူၼ်ၼၼ်ႉ ဝိုတ်ႉပႅတ်ႈသေယဝ်ႉၼႆၵေႃႈ မႃးၶုပ်းၶဝ်ႇလေႃးလႅင်းၼႆႉ မႃးႁွမ်းမိုဝ်းဝႆႈၽြႃးပဵၼ်ၸဝ်ႈ သုၵ်ႈၼႃႈလၢင်ႉတႃ မၼ်းၵေႃႈႁႆႈၼမ်ႉတႃတူၵ်းသႂ်ႇၽၢၼ်ႇတိၼ်ၽြႃးပဵၼ်ၸဝ်ႈ ၸုၼသၢၵ်ႈလူႇၽြႃးပဵၼ်ၸဝ်ႈ မၼ်းၸင်ႇဝႃႈ မၼ်းၸင်ႇၶႂ်ႈလႆႈၺၢၼ်ႇပိင်ႇၺႃႇ ဢၼ်သၢၼ်လႆႈပဵၼ်လႆႈ ဢၼ်ပႆဢမ်ႇၶိုၼ်းၼႆႉ ၸင်ႇမႃးၶႂ်ႈလႆႈ ၶႂ်ႈလႆႈၶႃႈ ပေႃးၶႂ်ႈလႆႈမႃးၸွမ်းတီႈၵျွင်းလႄႈ ၽြႃးပဵၼ်ၸဝ်ႈၸင်ႇႁွင်ႉမႃးသေလႄႈ ႁႂ်ႈၸဝ်ႈရႁၼ်းတႃႇ ၸဝ်ႈသႃႇရိပုတ်ႉတရႃႇ ထႃႁူဝ်ပၼ်မၼ်းႁေ ယဝ်ႉဢဝ်သင်ႇၵၢၼ်းၼိုင်ႈပၼ် ပဵၼ်ဢႁိပိၵ်ႉၶုသေယဝ်ႉၼႆၵေႃႈ မၼ်းၵေႃႈၸင်ႇၵျၢင်ႉၵမ်တြႃး ၽႃႇဝၼႃႇၸီႇၽႅၼ်ႇ ၽိူဝ်ႇပိူၼ်ႈထႃႁူဝ်မၼ်းသုတ်းယဝ်ႉၼႆၵေႃႈ မၼ်းၵေႃႈလႆႈပဵၼ်ရႁၼ်းတႃႇ ၵႂႃႇလီလီငၢမ်းငၢမ်း ၽိူဝ်ႇလႆႈပဵၼ်ရႁၼ်းတႃႇသေယဝ်ႉၼႆၵေႃႈ မၼ်းၸဝ်ႈၵႂႃႇတုင်းသွမ်း မၼ်းၸဝ်ႈၵႂႃႇတုင်းသွမ်း တၢင်းၼႆႉတၢင်းၼၼ်ႉ ၵႂႃႇတုင်းသွမ်းၼႆၵေႃႈ ၵူၼ်းတင်းလၢႆၵေႃႈ ၵူဝ်ဢႅၼ်ႇလႅၼ်ႈပၢႆႈၵႂႃႇသဵင်ႈ ဢႅၼ်ႇၵႂႃႇလႅၼ်ႈၵႂႃႇ မၢင်ၵေႃႉၵေႃႈၵူဝ် မၢင်ၵေႃႉၵေႃႈ မႃးပေႃႉမႃးႁႅမ်မၼ်း ဢဝ်မၢၵ်ႇဢုတ်ႇသိုင်း ဢဝ်ၵွၼ်ႈဢုတ်ႇသိုင်း ဢဝ်ပွတ်းမႆႉသိုင်းႁႅမ်မၼ်း ၼႆၵေႃႈ ႁူဝ်ပေႃးပုတ်ႈပေႃးပႃႇယဝ်ႉ။ ဢလိူင်ႇလႄႈ သမ်ႉမီးဝၼ်းၼိုင်ႈဝႃႈ မီးမႄႈယႃႈမႄႈမၢၼ်းၵေႃႉၼိုင်ႈၼႃႇ လၢႆဝႃႈ ယႃႈမႄႈမၢၼ်းၼႆႉ လီမႃးၸမ်မုၼ်ၸဝ်ႈၼၼ်ႉၼႃႇ မၼ်းၸင်ႇတူၵ်းၸႂ် မၼ်းမီးတီႈၼၼ်ႈမႃး မၼ်းသိုပ်ႇမႃး ၸဝ်ႈဝုၼ်းၸုမ်ႉ ၸင်ႇပၼ်မႄႈယႃႈမႄႈမၢၼ်းၼၼ်ႉ ပႃးသၼ်ႇထေႇၼၼ်ႉ ပၼ်ၸဝ်ႈဝုၼ်းၸုမ်ႉ မၼ်းဢွၵ်ႇတီႈၼၼ်ႈမႃးၼႆႉ ၸဝ်ႈယႃႈမႄႈမၢၼ်း မႃးၸမ်ယဝ်ႉၼႆ မၼ်းတူၵ်းၸႂ်လႄႈ ၵႂႃႇၶမ်ႁူဝ်လူး သမ်ႉၵႂႃႇလဵင်ႉလုၵ်ႈဢွၼ်ႇမႃးတီႈၼၼ်ႈ ၵိူတ်ႇဢဝ်လႄႈ ဢဝ်လႄႈ ဢဝ်လႄႈ ၵိူတ်ႇမႃးႁေ လုၵ်ႈဢွၼ်ႇၵိူတ်ႇမႃး ဢဝ်လႄႈ ဢဝ်လႄႈ ဢီးမႄႈ ဢဝ်လႄႈ ၵိူတ်ႇမႃး ၸင်ႇဝႃႈ ၵႃႇထႃႇၸဝ်ႈမွၵ်ႉၵလၢၼ်ႇ ၸဝ်ႈဢွင်ႇၵုလိမႃႇ ၵိူတ်ႇလုၵ်ႈငၢႆႈၼႆႉ ယႃႉတူဝ်ႁင် ၽိၵ်ႉၵိၼီႇၼၼ်ႉၼႃႇ ဢၼ်ၼၼ်ႉဢွၵ်ႇတီႈၼၼ်ႈမႃးၼႆႉ ၸဝ်ႈမွၵ်ႉၵလၢၼ်ႇၼႃႇ ၸဝ်ႈဢွင်ႇၵုလိမႃႇၼႆႉ သမ်ႉပွၵ်ႈၶိုၼ်းမႃးတီႈၵျွင်းယဝ်ႉၼႆၵေႃႈ မၼ်းၸဝ်ႈၵေႃႈ ယူႇပိူင်ႇပေႃးၼၢၼ်းၼႆႉ 6-7 ဝၼ်းမႃးၼႆၵေႃႈ ႁူဝ်ၸဵပ်း မၼ်းၸဝ်ႈၵေႃႈ ၸဵပ်းၼႃႇလႃႈၼႆၵေႃႈ ဢဝ်ၼိပ်ႉပၢၼ်ႇၵႂႃႇလီလီငၢမ်းငၢမ်း ၼႆၶႆႈၼႃႇ ၼႄပၼ်သၢၵ်ႈသေႇဝုတ်ႉထု ၸႃႇတၵ ၸဝ်ႈဢွင်ႇၵုလိမႃႇၵေႃႈ ယွၼ်းသုတ်းယင်ႉၵၼ်ၼႆယဝ်ႉ။ ၸိူင်ႉၼၼ် တြႃးတင်းသဵင်ႈ မီးလွၼ်ႉၵႅၼ်ႇတြႃးၵေႃႈမီး သၢၵ်ႈသေႇ ၸႃႇတၵတြႃးၵေႃႈမီး လႆႈႁေႃးဝႆႉ ၼႄဝႆႉ ၼႄဝႆႉ ထၢင်ႇထၢင်ႇသႃးသႃး ပဵၼ်တြႃးၽြႃးပဵၼ်ၸဝ်ႈ ဢမ်ႇၸႂ်ႈတြႃးၸဝ်ႈဝုၼ်းၸုမ်ႉ။ သူဢမ်ႇယုမ်ႇယမ်ၸဝ်ႈဝုၼ်းၸုမ်ႉၵေႃႈ လႆႈယုမ်ႇယမ်ၽြႃးပဵၼ်ၸဝ်ႈ၊ ဢမ်ႇယုမ်ႇယမ်သင်ႇၶႃႇရႁၢၼ်းၵေႃႈ ယုမ်ႇယမ်တြႃးၵႂၢမ်းသင်ႇၵႂၢမ်းသွၼ် ဢၼ်မၢၼ်ႇၵၢၼ်ႇၼႃႇ ႁဝ်းလႆႈႁေႃးတင်းသဵင်ႈၼႆႉ။ ၸိူင်ႉၼၼ် ၵုသူဝ်ႇၼႃႇမုၼ်ဢၼ်လႂ်ပႆႇမီးၵေႃႈမီးမႃး၊ ၵုသူဝ်ႇၼႃႇမုၼ်ဢၼ်လႂ်မီးယဝ်ႉၵေႃႈ ယႃႇပေမၼ်းတူၵ်းႁူင်ႈတူၵ်းႁၢႆၼႆ တေႃႇၵႂႃႇဝၼ်းတႃႇမိူဝ်းၼႃႈ လီလီသေဢွၼ် တွၼ်းသေၵဝ်ႇ ႁဝ်းတေယၢတ်ႇၼမ်ႉ မဵတ်ႉတႃႇတြႃး တေႁေႃးပုင်ႇၺႃႉၵိရိယႃႇတြႃးယဝ်ႉ။ ဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ လီလီသေဢွၼ် တွၼ်းသေၵဝ်ႇၼႆႉၼႆႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ သူးတွင်းဢထိထၢၼ်ႇဢဝ်လႄႈ ၵမ်းၼႆႉ ယွၼ်းသူးဢဝ်တင်းပေႃႈမႄႈ လုၵ်ႈလၢင်းၼၢင်းမေးတင်းသဵင်ႈ ၵူႈၵေႃႉၵူႈၵူၼ်း ဢၼ်ပဵၼ်ပူႇမႄႈ လုၵ်ႈၸၢႆး လုၵ်ႈၸၢႆးၵူႇမွင်ႇ ၽွမ်ႉၵၼ်လူၺ်ႈ မႄႈဢွၵ်ႇမႄႈၶိၼ်ႇၶဝ် လုၵ်ႈလၢင်းၼၢင်းမေးၶဝ်တင်းသဵင်ႈ ၽွမ်ႉၵၼ်လူၺ်ႈ လုၵ်ႈၸၢႆးၶုၼ်မုၼ်းတိပ်ႉၶဝ် ပေႃႈထဝ်ႈ သွႆႈငိုၼ်းၼၢႆး သွႆႈၶမ်းၶဝ်တင်းသဵင်ႈ တင်းမူႇပီႈၸုမ်းၼွင်ႉ သူးတွင်းဢထိထၢၼ်ႇဢဝ် ၼမ်ႉယၢတ်ႇႁႂ်ႈလႆႈ ထိုင်လုၵ်ႈထိုင်လၢင်း ၵူႈၵေႃႉၵူႈၵူၼ်း လုၵ်ႈ